ငဝ်းလၢႆးပၢင်တိုၵ်းသိုၵ်းလုမ်ႈၾႃႉ ပွၵ်ႈၵမ်းသၢမ်။ ယူႇၶရဵၼ်း ပၼ်ၾၢင်ႉပၢင်တိုၵ်းသိုၵ်းလုမ်ႈၾႃႉ ပွၵ်ႈၵမ်းသၢမ် တေပေႃႇပဵၼ်မႃး။ သင်ၸိူဝ်ႉဝႃႈ ယူႇၶရဵၼ်း ပဵၼ်ၽၢႆႇတူၵ်းသုမ်း ၼႂ်းပၢင်တိုၵ်း ပေႃးၼႆၸိုင် ပၢင်တိုၵ်းတေၽႄႈလၢမ်းၶဝ်ႈပဵၼ် ပၢင်တိုၵ်းသိုၵ်းလုမ်ႈၾႃႉ ပွၵ်ႈၵမ်းသၢမ် ဝႃႈၼႆ။ ၸွမ်းၼင်ႇ သိုဝ်ႇၶၢဝ်ႇၼွၵ်ႈမိူင်း လၢႆးငၢၼ်း မိူဝ်ႈဝၼ်းထီႉ 19 လိူၼ်ဢေႇပရႄႇ 2024 လိူၼ် 5 မႂ်ႇ 11 ၶမ်ႈ ပီတႆး 2118 ၼႆႉ ၵဵဝ်ႇလူၺ်ႈလွင်ႈ ၸွမ်ၽွင်းလူင် ယူႇၶရဵၼ်း တႅၼ်ႇၼိတ်ႉ သျႅမ်ႇႁေႃး လႆႈလၢတ်ႈဝႃႈ သင်ယူႇၶရဵၼ်း ပဵၼ်ၽၢႆႇတူၵ်းသုမ်း တီႈၼႂ်းပၢင်တိုၵ်းၼႆ လွင်ႈမၢၼ်ႈၼိမ်သဝ်း ၼႂ်းလုမ်ႈၾႃႉၵေႃႈ တေထုၵ်ႇယႃႉလႅဝ်ပႅတ်ႈလႄႈ တေၸၢင်ႈမီးပၢင်တိုၵ်း ႁၢဝ်ႈႁႅင်းသေ လိုၼ်းသုတ်းမႃးၵေႃႈ တေၸၢင်ႈယၢင်ႈၶဝ်ႈပဵၼ် ပၢင်တိုၵ်းသိုၵ်းလုမ်ႈၾႃႉ ပွၵ်ႈၵမ်းသၢမ် ဝႃႈၼႆ။ မိူဝ်ႈၼႂ်းပီ 2023 ပူၼ်ႉမႃးၼႆႉၵေႃႈ ယူႇတီႈၸွမ်ၸိုင်ႈ ယူႇၶရဵၼ်း ၸႄႇလႅၼ်ႇသၵီႇ လႆႈထတ်းသၢင်ဝႃႈ သင်ရတ်ႉသျႃး ပဵၼ်ၽၢႆႇဢွင်ႇပေႉပၢင်တိုၵ်းယဝ်ႉၼႆၸိုင် ရတ်ႉသျႃး တေသိုပ်ႇသူင်ႇသိုၵ်း ၶဝ်ႈလုမ်ႈတိုၵ်း မိူင်းပူဝ်ႇလႅၼ်ႇ ဢၼ်ပဵၼ်လုၵ်ႈၸုမ်းၼႃႇတူဝ်ႇသေ တေၵိူတ်ႇပဵၼ် ပၢင်တိုၵ်းသိုၵ်းလုမ်ႈၾႃႉ ပွၵ်ႈသၢမ် ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၽၢႆႇတၢင်းလူင်ပွင်ၸိုင်ႈရတ်ႉသျႃး လၢတ်ႈဝႃႈ မၼ်းၵူၺ်းပဵၼ်ၶေႃႈဢၢင်ႈ ဢၼ်ဢမ်ႇၸႂ်ႈလွင်ႈတႄႉလႄႈ ပဵၼ်လွၵ်းလၢႆးမိူင်းဝၼ်းတူၵ်း ဢၼ်လွၵ်ႇႁႂ်ႈၵူဝ်သေ ယူႇတီႈၸွမ်ၸိုင်ႈရတ်ႉသျႃး ပူႇတိၼ်ႇၵေႃႈ ဢမ်ႇလႆႈမီးပၢႆးဝူၼ်ႉ တႃႇၶဝ်ႈလုမ်ႈတိုၵ်းမိူင်းဝၼ်းတူၵ်း ဝႃႈၼႆ။ ၸိူင်ႉႁိုဝ်ၵေႃႈ ယူႇတီႈၽူႈၼမ်းၵူႈလွင်ႈလွင်ႈ ၸုမ်းၼႃႇတူဝ်ႇ လႆႈတုၵ်းယွၼ်းလုၵ်ႈၸုမ်း ႁႂ်ႈဝႆႉလွင်ႈၸွႆႈထႅမ် ယူႇၶရဵၼ်း ပဵၼ်ပိူင်လူင် တႅၼ်းတီႈတေမႄးၽိူမ်ႉ ၼမ်ႉၵတ်ႉႁႄႉၵင်ႈတူဝ်ၵဝ်ႇ ဝႃႈၼႆ။ ပေႃးထိုင်မႃး ၼႂ်းဝၼ်းထီႉ 20 လိူၼ်ဢေႇပရႄႇ 2024 ဝၼ်းမိူဝ်ႈၼႆႉ ၽၢႆႇတၢင်းသၽႃးတႅၼ်းၽွင်းၵူၼ်းမိူင်းဢမေႇရိၵၢၼ်ႇ တေဢွၼ်တွတ်ႈၶႅပ်းၵၢင်ၸႂ် လွင်ႈတႃႇၸွႆႈထႅမ် ယူႇၶရဵၼ်း ဢၼ်ပဵၼ်သၢင်ႈငိုၼ်း 61,000 လၢၼ်ႉတေႃႇလႃႇဢမေႇရိၵၢၼ်ႇ ဝၢႆးသေ ထိူင်းထိူဝ်ႉမႃး ၶၢဝ်းတၢင်းလၢႆလိူၼ်ၼႆႉ ဝႃႈၼႆ။ ဢိတ်ႇသရေး တိုၵ်းယိုဝ်း ၼႂ်းတွၼ်ႈၵႃႇၸႃႇ လႄႈ လႅပ်ႉပၼွၼ်ႇ။ ၼႂ်းဝၼ်းထီႉ 18 လိူၼ်ဢေႇပရႄႇ 2024 လိူၼ် 5 မႂ်ႇ 10 ၶမ်ႈ ပီတႆး 2118 ၼႆႉ တပ်ႉသိုၵ်းဢိတ်ႇသရေး ပိုတ်ႇလၢတ်ႈၼႄဝႃႈ လႆႈတိုၵ်းယိုဝ်း တၢင်းၵၢင်ႁၢဝ်သႂ်ႇ ၼႂ်းတွၼ်ႈၵႃႇၸႃႇ ဢၼ်မီးပဝ်ႉမၢႆပဵၼ်တီႈၽူႈၶဵၼ် လႄႈ ၶူင်သၢင်ႈလၢႆဢၼ် ၶွင်ၸုမ်းႁႃးမၢတ်ႉ ဢိၵ်ႇတင်း လႆႈတိုၵ်းတေႃးပႃး ၼႂ်းမိူင်းလႅပ်ႉပၼွၼ်ႇ ပွတ်းၸၢၼ်းသေ ၶႃႈႁႅမ်တၢႆပႅတ်ႈ လုၵ်ႈၸုမ်းလုၵ်ႉၽိုၼ်ႉ ႁႄႇပူဝ်ႇလႃႇ သွင်ၵေႃႉၼႆယူႇ။ လွင်ႈဢၼ်ပိုတ်းယိုဝ်းသႂ်ႇ ၼႂ်းမိူင်းလႅပ်ႉပၼွၼ်ႇ ၼႂ်းၵႄႈၵၢင် ဢိတ်ႇသရေး လႄႈ ၸုမ်းယိပ်းၵွင်ႈၵၢင်ႇ ႁႄႇပူဝ်ႇလႃႇ ပွၵ်ႈၼႆႉ ႁဵတ်းႁႂ်ႈလၢႆၽၢႆႇ မႆႈၸႂ် လွင်ႈတိုၵ်းၶွၵ်ႈပၢင်တိုၵ်း ဢိတ်ႇသရေး ႁႃးမၢတ်ႉ ၶိုၼ်ႈမႃးထႅင်ႈယဝ်ႉ ၼႆယူႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉ သိုဝ်ႇၶၢဝ်ႇ AFP ၵေႃႈ ဢၢင်ႈၶေႃႈမုၼ်းတီႈ ႁႅတ်ႉသ်ပူဝ်ႇလႃႇ လၢႆးငၢၼ်းၼၼ်ႉဝႃႈ ၵူၼ်းသိုၵ်းလူႉတၢႆၵႂႃႇ သွင်ၵေႃႉလႄႈ ၽၢႆႇတၢင်းဢိတ်ႇသရေးၵေႃႈ မီးသိုၵ်း 14 ၵေႃႉ လႆႈႁပ်ႉတၢင်းမၢတ်ႇၸဵပ်း ယွၼ်ႉၸုမ်းသိုၵ်း ႁႄႇပူဝ်ႇလႃႇ တိုၵ်းတေႃးၼႆယူႇယဝ်ႉ။ လိူဝ်သေၼၼ်ႉၵေႃႈ ၽၢႆႇပၢႆးယူႇလီလုမ်ႈၾႃႉၵေႃႈ လၢႆးငၢၼ်းဝႃႈ တပ်ႉသိုၵ်းဢိတ်ႇသရေးၼၼ်ႉ လႆႈၶႃႈႁႅမ်ၵူၼ်းမိူင်းပႃႇလႅတ်ႉသတၢႆးၵႂႃႇယဝ်ႉ 34,000 ၵေႃႉ တႄႇၸဵမ်မိူဝ်ႈပဵၼ်ပၢင်တိုၵ်းမႃး ၵူၼ်းလူႉသဵင်ႈတၢႆ ၵမ်ႈၼမ်ပဵၼ်ၽူႈယိင်းလႄႈလုၵ်ႈဢွၼ်ႇ ဝႃႈၼႆ။ ဢမေႇရိၵၢၼ်ႇ ဢင်းၵိတ်ႉ ႁူမ်ႈၵၼ်ၶွၼ်ႇသပိတ်ႉ ဢီႇရၢၼ်ႇ တႃႇႁႂ်ႈပဵၼ်ၵၢၼ်တုမ်ႉတွပ်ႇၶိုၼ်း လွင်ႈဢီႇရၢၼ်ႇ ပိုတ်းယိုဝ်းသႂ်ႇဢိတ်ႇသရေးၼၼ်ႉၼႆလႄႈ ဢမေႇရိၵၢၼ်ႇလႄႈဢင်းၵိတ်ႉ လႆႈပၼ်တၢမ်ႇၶွၼ်ႇသပိတ်ႉဢီႇရၢၼ်ႇ။ ဝၢႆးသေ ဢီႇရၢၼ်ႇ ပိုတ်းယိုဝ်းသႂ်ႇဢိတ်ႇသရေးယဝ်ႉၼၼ်ႉ မိူဝ်ႈဝၼ်းထီႉ 18 လိူၼ်ဢေႇပရႄႇ 2024 လိူၼ် 5 မႂ်ႇ 10 ၶမ်ႈ ပီတႆး 2118 ၼႆႉ ၽၢႆႇတၢင်းဢမေႇရိၵၢၼ်ႇ ဢွၵ်ႇသပ်းၸႅင်ႈၶၢဝ်ႇ ၶွၼ်ႇသပိတ်ႉ တီႈဢီႇရၢၼ်ႇထႅင်ႈ လူၺ်ႈယိူင်းပဝ်ႉမၢႆၵႂႃႇတီႈ ၶူင်းၵၢၼ်တရူၼ်းၶွင်ဢီႇရၢၼ်ႇ။ ယဝ်ႉၵေႃႈ ယူႇတီႈၸွမ်ၸိုင်ႈဢမေႇရိၵၢၼ်ႇ ၸူဝ်းပၢႆႇတႅၼ်ႇ လၢတ်ႈဝႃႈ ၸုမ်း G7 ၵေႃႈ လႆႈပၼ်ၵႂၢမ်းမၼ်ႈယဝ်ႉဝႃႈ တေႁူမ်ႈၵၼ်မိပ်ႇဢီး ၽၢႆႇပၢႆးမၢၵ်ႈမီးဢီႇရၢၼ်ႇထႅင်ႈၼႆယူႇ။ တေႃႈၼင်ႇၼၼ် ယူႇတီႈဢင်းၵိတ်ႉၵေႃႈ လႆႈၶွၼ်ႇသပိတ်ႉဢီႇရၢၼ်ႇ ပဵၼ်ပုၵ်ႉၵူဝ်ႇၵူၼ်းၸဵတ်းၵေႃႉ။ ၸုမ်းဢၼ်ၵဵဝ်ႇၶွင်ႈထႅင်ႈ ၸဵတ်းၸုမ်းၼၼ်ႉ ႁူမ်ႈပႃးၽူႈမီးၸၼ်ႉသုင် ၼႂ်းတပ်ႉၵၢင်ႁၢဝ်လႄႈ တပ်ႉၼမ်ႉဢီႇရၢၼ်ႇ ဝႃႈၼႆ။ ၸွမ်ၸိုင်ႈဢမေႇရိၵၢၼ်ႇ ၸူဝ်းပၢႆႇတႅၼ်ႇ လၢတ်ႈထႅင်ႈဝႃႈ ပိူင်ၵၢၼ်ၶွၼ်ႇသပိတ်ႉ ပွၵ်ႈၵမ်းၼႆႉ ယိူင်းပဝ်ႉမၢႆၵႂႃႇတီႈ ၸုမ်းၽူႈၼမ်းဢီႇရၢၼ်ႇလႄႈ ၸုမ်းၵဵဝ်ႇၶွင်ႈၸွမ်းဢီႇရၢၼ်ႇ ႁူမ်ႈပႃး ႁွင်ႈၵၢၼ်လူင်ၽၢႆႇၵႅတ်ႇၶႄဢီႇရၢၼ်ႇ ၶူင်းၵၢၼ်မၢၵ်ႇမိတ်ႉသၢႆးလႄႈ တရူၼ်းဢီႇရၢၼ်ႇ ၸိူဝ်းၼႆႉၼႆယူႇ။ မိူဝ်ႈၼႂ်းဝၼ်းထီႉ 17 လိူၼ်ဢေႇပရႄႇ 2024 ၼၼ်ႉၵေႃႈ ၽၢႆႇတၢင်းႁူမ်ႈတုမ်ယူးရူပ်ႉ EU ၵေႃႈ လႆႈတႅပ်းတတ်း တေယုၵ်ႉၸၼ်ႉ ၶွၼ်ႇသပိတ်ႉဢီႇရၢၼ်ႇထႅင်ႈ။ ဝၢႆးသေ ဢီႇရၢၼ်ႇ ပိုတ်းယိုဝ်းသႂ်ႇဢိတ်ႇသရေး မိူဝ်ႈဝၼ်းထီႉ 13 လိူၼ်ဢေႇပရႄႇ 2024 ၼၼ်ႉယဝ်ႉၼႆယူႇ။ ၵဵဝ်ႇလူၺ်ႈလွင်ႈ ဢီႇရၢၼ်ႇ ပိုတ်းယိုဝ်းသႂ်ႇဢိတ်ႇသရေးၼႆႉ ၽၢႆႇတၢင်းဢီႇရၢၼ်ႇတႄႉ လၢတ်ႈဝႃႈ ပဵၼ်ၵၢၼ်တွပ်ႇတႅၼ်း လွင်ႈပိုတ်းယိုဝ်းသႂ်ႇ လုမ်းၽွင်းတၢင်ဢီႇရၢၼ်ႇ တီႈၼႂ်းမိူင်းသီႇရီႇယႃႇ မိူဝ်ႈဝၼ်းထီႉ 1 လိူၼ်ဢေႇပရႄႇ 2024 ဢၼ်လၢမ်းၶၢတ်ႈဝႃႈ ပဵၼ်ႁွႆးမိုဝ်းဢိတ်ႇသရေးၼၼ်ႉၵူၺ်းၼႆယူႇ။ ၸိူင်ႉႁိုဝ်ၵေႃႈ ယၢမ်းၽွင်းတေႃႈလဵဝ် ၽၢႆႇတၢင်းဢိတ်ႇသရေး ဢမ်ႇပႆႇတူၵ်းလူင်းၵၼ်လႆႈဝႃႈ တေၸႂ်ႉလွၵ်းလၢႆးလႂ်သေ တုမ်ႉတွပ်ႇၶိုၼ်းဢီႇရၢၼ်ႇ ဝႃႈၼႆသေတႃႉ ၵူၺ်းၵႃႈ လွၵ်းလၢႆးဢၼ်ၼိုင်ႈ ဢၼ်ႁဵတ်းႁႂ်ႈၸွတ်ႇတူဝ်ႈလုမ်ႈၾႃႉ မီးလွင်ႈမႆႈၸႂ်ၼၼ်ႉ ပဵၼ်ၵၢၼ်ပိုတ်းယိုဝ်းသႂ်ႇၶူင်းၵၢၼ်ၼိဝ်းၶလီးယႃးဢီႇရၢၼ်ႇလႄႈ ၽၢႆႇတၢင်းဢီႇရၢၼ်ႇၵေႃႈ ဢွၵ်ႇမႃးလွၵ်ႇငိုတ်ႈ တေတုမ်ႉတွပ်ႇၶိုၼ်းႁၢဝ်ႈႁႅင်းမိူၼ်ၵၼ်ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းငဝ်းလၢႆး ၵႂႃႇႁဵၼ်းႁူႉတူၺ်းငဝ်းလၢႆး တီႈၼႂ်းမိူင်းႁူမ်ႈတုမ်တူၺ်းၶႃႈၼေႃႈ။ မိူၼ်ၼင်ႇ NUG ၵေႃႈလၢတ်ႈဝႃႈ ၵၢၼ်ၽဵဝ်ႈမူၺ်ႉၸဝ်ႈဢႃႇၼႃႇသိုၵ်းၸမ် တေဢွင်ႇမၢၼ်ထိုင်တီႈယဝ်ႉ။ ၸွမ်ၽွင်းလူင် မၢၼ်းဝိၼ်းၶၢႆႇတၼ်း လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG လၢတ်ႈၶေႃႈၵႂၢမ်းမၢႆတွင်း ဝၼ်းၵေႃႇတင်ႈ NUG တဵမ် 3 ပီၼၼ်ႉဝႃႈ ၶၢဝ်းတၢင်းၵၢၼ်လုၵ်ႉၽိုၼ်ႉၸဝ်ႈဢႃႇၼႃႇသိုၵ်း တဵမ် 3 ပီၼႆႉ ၸုမ်းလုၵ်ႉၽိုၼ်ႉ လွၵ်ႇငိုတ်ႈသိုၵ်းမၢၼ်ႈ ထိုင်ၼေႇပျီႇတေႃႇလႆႈသႅမ်ၵႃး ယိုတ်းလႆႈဝႆႉပႃး ၽၵ်းတူလႅၼ်လိၼ် တင်းၼမ်တင်းလၢႆလႄႈ လႆႈဝႃႈ ၵၢၼ်လုၵ်ႉၽိုၼ်ႉၶၢဝ်းႁွင်ႇ ၼႂ်းမိူင်းမၢၼ်ႈ ၸမ်ထိုင်တႃႈယိူင်းလွင်ႈဢွင်ႇမၢၼ်ယဝ်ႉဝႃႈၼႆ။ ၽွင်းဢၼ်ၸုမ်းလုၵ်ႉၽိုၼ်ႉ ပိုတ်ႇၼႃႈသိုၵ်းတေႃႇၸုမ်းသိုၵ်းမၢၼ်ႈ ယူႇတူဝ်ႈမိူင်းၼႆႉ ၵူၼ်းမိူင်းၵေႃႈ လႆႈႁူပ်ႉတၢင်းယၢပ်ႇၽိုတ်ႇ လွင်ႈယူႇသဝ်းၵိၼ်သၢင်ႈ လွင်ႈႁႃၵိၼ်လဵင်ႉတွင်ႉၼႆယူႇ။ ၵူၺ်းၵႃႈ ပၢင်ၵုၼ်ႇပင်းၸဝ်ႈဢႃႇၼႃႇသိုၵ်းၵေႃႈ ၸမ်တေဢွင်ႇမၢၼ်ယဝ်ႉတူဝ်ႈယဝ်ႉၼင်ႇၵဝ်ႇဝႃႈၼႆ။ ယူႇတီႈ NUG သေ တေၶတ်းၸႂ်ႁူမ်ႈမိုဝ်းၵၼ်တင်း ၸုမ်းယိပ်းၵွင်ႈၵၢင်ႇ ၵူႈၸုမ်းၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ် တေႁူမ်ႈၵၼ်တင်းၵူၼ်းမိူင်းတင်းသဵင်ႈသေ တေပိုတ်းယိုဝ်းၽဵဝ်ႈမူၺ်ႉၸဝ်ႈဢႃႇၼႃႇသိုၵ်း ယႃႇႁႂ်ႈပဵၼ်ႁူဝ်လုၵ်ႉၶိုၼ်ႈမႃးထႅင်ႈသေပွၵ်ႈ တေၽဵဝ်ႈမူၺ်ႉထိုင်ငဝ်ႈႁၢၵ်ႈတူၼ်ႈတေႃႇဝႃႈၼႆ။ လိူဝ်ၼၼ်ႉ မိူဝ်ႈဝၼ်းၵေႃႇတင်ႈတပ်ႉသိုၵ်းဝႃႉ UWSA ၶွပ်ႈတဵမ် 35 ပီ မိူဝ်ႈဝၼ်းထီႉ 17 ပူၼ်ႉမႃးၼႆႉၵေႃႈ NUG သူင်ႇလိၵ်ႈထိုင်ၸုမ်းသိုၵ်းဝႃႉဝႃႈ ပၢင်တိုၵ်းၸဝ်ႈဢႃႇၼႃႇသိုၵ်းၼႆႉ UWSA ၸုမ်းဝႃႉၶဝ် ႁူမ်ႈၸွႆႈထႅမ်ၸုမ်းလုၵ်ႉၽိုၼ်ႉ ထိုင်တီႈလႆႈလွင်ႈဢွင်ႇမၢၼ်ဝႃႈၼႆ။ လိူဝ်ၼၼ်ႉ ၸုမ်းသိုၵ်းဝႃႉ ၸွႆႈထႅမ်တူၺ်းလူပၼ်ၵူၼ်းမိူင်း ၸိူဝ်းပၢႆႈၽေးပၢင်တိုၵ်း 1027 ၵေႃႈ ပဵၼ်ဢၼ်ၶွပ်ႈၸႂ်လႄႈ ၸႂ်ယႂ်ႇၸုမ်းသိုၵ်းဝႃႉတႄႉတႄႉ။ တႃႇၽဵဝ်ႈမူၺ်ႉလႆႈၸဝ်ႈဢႃႇၼႃႇသိုၵ်းမၢၼ်ႈၼႆႉ တေယွၼ်းႁူမ်ႈမိုဝ်းၵၼ်တင်းသိုၵ်းဝႃႉၵႂႃႇထႅင်ႈဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယိၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။